ဝႃႈ ႁူမ်ႈမိုဝ်းတင်းဢိတ်ႇသရေးၵေႃႈ တေလႆႈထွမ်ႇဢမေႇရိၵၢၼ်ႇ ၼႆၶႃႈၼႃႇ ၸင်ႇဝႃႈ ၼင်ႇႁိုဝ်တေဢမ်ႇလႆႈထွမ်ႇဢမေႇရိၵၢၼ်ႇတၢင်းလဵဝ်ၼၼ်ႉ ၼင်ႇႁိုဝ်ဢမေႇရိၵၢၼ်ႇတေဢမ်ႇႁတ်းမီးၽဝ်းၼၼ်ႉ ႁဝ်းလူဝ်ႇမီးတႃႇတေမႃးၶၢၼ်ႉဢမ်းၼၢတ်ႈ။ ပေႃးသူမီးၽဝ်းၵေႃႈ ႁဝ်းတေၸူးၶႄႇ ႁဝ်းတေၸူးရတ်ႉသျႃး။ ၵမ်းၼႆႉ ပေႃးရတ်ႉသျႃးၼႆႉ တေမီးတႄႉတႄႉ ၶႄႇတေမီးတႄႉတႄႉ ႁဝ်းတေၸူးဢမေႇရိၵၢၼ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဵတ်းၵေႃႉပႅတ်ႈၼႃႇ ဢႃႇၶႃႇ ငိပ်ႈႁွင်ႈ ႁေႃႈႁိူဝ်းသၢမ်လမ်းပႅတ်ႈၼႆႉ ဢၼ်ၼႆႉပဵၼ်လွၵ်းလၢႆးလဵၼ်ႈၵၢၼ်မိူင်းၶွင် သႃႇဢူႇတီႇဢႃႇရေႇပီႇယႃးၶႃႈၼေႃႈ။ ဢၼ်ၼႆႉပဵၼ်ငဝ်းလၢႆး တီႈႁဝ်းၶႃႈလႆႈထွမ်ႇလႆႈငိၼ်းမႃး ယဝ်ႉၵေႃႈ မႃးတေႃႇတႆႇၶႆႈၼႄၵၼ်ၼၼ်ႉၶႃႈၼႃႇၼေႃႈ။ ၸင်ႇဝႃႈ ၵူႈမိူင်းမိူင်းၼႆႉ မၼ်းပိူၼ်ႈႁွင်ႉဝႃႈ ပႃႇလၢၼ်ႉဢမ်းၼၢတ်ႈၵၼ်ၼႃႇ။ ပႃႇလၢၼ်ႉဢမ်းၼၢတ်ႈၵၼ်ၼႆႉ မၢႆထိုင်ဝႃႈ မိူင်းၼႆႉၵေႃႈ ႁဝ်းတေဢမ်ႇယွမ်းယူႇၽၢႆႇတႂ်ႈမၼ်း ၵူၺ်းၵႃႈ ႁဵတ်းၵေႃႉမၼ်းယူႇ။ ၽၢႆႇတၢင်းၼႆႉၵေႃႈ ပေႃးတေယူႇၽၢႆႇတႂ်ႈမၼ်းၼႃႇ မၼ်းတေ ႁဝ်းႁဵတ်းသင်မႃးၵေႃႈ မၼ်းတေတဵၵ်းႁဝ်းတႄႉ ႁဝ်းဢမ်ႇမီး ႁဝ်းဢမ်ႇပဵၼ်တူဝ်ၶွင်တူဝ်ၵဝ်ႇ ႁဝ်းဢမ်ႇပဵၼ်ပၢႆးဝူၼ်ႉၶွင်တူဝ်ၵဝ်ႇ ႁဝ်းတေလႆႈထွမ်ႇၶဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်ႁဝ်းတေလႆႈမီးပၢႆးဝူၼ်ႉတူဝ်ၵဝ်ႇ ယဝ်ႉၵေႃႈ မီးယိူင်းဢၢၼ်းတူဝ်ၵဝ်ႇ မီးတၢင်းၶႂ်ႈႁဵတ်း ၶႂ်ႈလႆႈ ၶႂ်ႈပဵၼ်ၸဝ်ႈၵဝ်ႇၼၼ်ႉ မီးတီႈၸုၵ်းမၼ်ႈၸဝ်ႈၵဝ်ႇၼၼ်ႉၼႃႇ ႁဝ်းႁဵတ်းၵေႃႉၶဝ် ၵူၺ်းၵႃႈ ဢမ်ႇၸႂ်ႈတွၼ်ႈတႃႇယူႇၼႂ်းဢူင်မိုဝ်းၶဝ်။ ႁဵတ်းၵေႃႉၶဝ်ၼၼ်ႉ တွၼ်ႈတႃႇပဵၼ်ၽွၼ်းလီသုင်သုတ်း တွၼ်ႈတႃႇႁဝ်း။ ပိူၼ်ႈႁဵတ်းၸိူင်ႉၼႆ လဵၼ်ႈၵၢၼ်မိူင်း ၵၢၼ်သိုၵ်းၵၼ်မႃးၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႉဝႃႈ ႁဝ်းၶႃႈမႃးတူၺ်းၼႆ လၢႆလၢႆမိူင်းၵေႃႈ မိူၼ်ၵၼ်ၼႃႇ။ ဢိတ်ႇသရေးၼႆႉ ပေႃးဝႃႈၽၢႆႇတိုၵ်းၼႆႉ တၢင်းတႃဝၼ်းဢွၵ်ႇၵၢင်ၼႆႉ မၼ်းမွင်းဝႃႈ မီးဢမေႇရိၵၢၼ်ႇၶဝ် ဢင်းၵိတ်ႉၶဝ် ယိူဝ်းရမၼ်းၶဝ် ပၼ်ႁႅင်း ၾရင်ႇသဵတ်ႈၶဝ် ပၼ်ႁႅင်းၼႆ ၸႂ်ႉမၼ်းမၢင်မိူင်းလႂ် မၼ်းႁတ်းမၢင်ၵူႈမိူင်း ၵူႈမိူင်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းၵေႃႉၼႆႉ ပႅတ်ႈမၼ်းဢမ်ႇလႆႈ။ မၼ်းၸႂ်ႈဢဝ်တၢင်းႁၢႆႉမဵဝ်းလဵဝ် ဢိတ်ႇသရေးၼႆႉ မၼ်းဢဝ်ဢွၵ်းဢေႃၶဝ်ႈၸွမ်း ဢဝ်ပိင်ႇၺႃႇ ဢဝ်ငိုၼ်းၶမ်း ဢၼ်ၼႆႉႁဵတ်းႁႂ်ႈဢမေႇရိၵၢၼ်ႇၼႆႉ ဢမ်ႇၸၢင်ႈၽႃႇပႅတ်ႈမၼ်းလႃးလႃး ဢမ်ႇဝႃႈပၢၼ် 10 ပၢၼ် ပၢၼ်လႂ်မႃးၵေႃႈယဝ်ႉ။ လွင်ႈဢၼ်ဝႃႈ သႄႉၼႄးၵၼ် ဢမ်ႇႁၼ်လီၸွမ်းမၼ်းၼၼ်ႉၼႆလႄႈ မၼ်းပဵၼ်ၵၢၼ်လဵၼ်ႈၵဵမ်းလွၵ်ႇတႃၵၢၼ်မိူင်းတၢင်ႇမိူင်းၵူၺ်း။ မိူၼ်ၸိူင်ႉၼင်ႇ ဢၼ်ပဵၼ်သႃႇဢူႇၶႃႈၼေႃႈ တင်းဢိတ်ႇသရေး မၢင်ပွၵ်ႈၵေႃႈ ၶဝ်ၵေႃႈ မိူၼ်ၼင်ႇပေႃးမႅၼ်ႈၵၼ် ၵူၺ်းၵႃႈ လပ်ႉလင်ၼၼ်ႉၵေႃႈ ႁဵတ်းၵေႃႉၵၼ်ယူႇ။ မိူဝ်ႈမၢင်ပွၵ်ႈမႃးၵေႃႈ ယိူဝ်းရမၼ်းၵေႃႈ ႁဵတ်းၵႅင်ႈဝႃႈတင်းဢိတ်ႇသရေး ၾရင်ႇသဵတ်ႈ မိူၼ်ၸိူင်ႉၼင်ႇ မႃးၶူင်းၶဝ်ၸိူဝ်းၼႆႉၵေႃႈ ယၢမ်ႈဝႃႈတင်းၼေႇတၼ်ႇယႃႇႁူႇ ၵူၺ်းၵႃႈ ၼေႇတၼ်ႇယႃႇႁူႇၵေႃႈ ဢဝ်မႃးတွပ်ႇပႅတ်ႈ။ ဢၼ်ၼၼ်ႉလႄႈ မၼ်းမိူၼ်ၸိူင်ႉဝႃႈ လဵၼ်ႈၸိူင်းၼိူဝ်ၵူၼ်းတၢင်ႇမိူင်းဢႃႈ။ ယင်းဢႃႈ ပေႃးဝႃႈ ဢမ်ႇဝႃႈသင်တင်းဢိတ်ႇသရေးလႃးလႃး ပိူၼ်ႈၵေႃႈတေဝႃႈ ပေႃးပဵၼ်ၽၢႆႇၼႆႉၽိတ်းၼႆ သူတဵၵ်းတဵမ်ထူၼ်ႈ ၵေႃႈပေႃးပဵၼ်ၽၢႆႇပုၼ်ႉမႃးၼႆ ႁႅင်းလႆႈသုမ်ႇလၢတ်ႈၸွမ်း ဝႃႈသင်ၸွမ်းၼႆ ၵူဝ်ပိူၼ်ႈလႆႈၸႂ်ႉၶဝ်ႈၵႂၢမ်းဢၼ်ၼႆႉတေႃႇၶဝ်လႄႈ ၶဝ်ႁဵတ်းၵႅင်ႈသႄႉၵၼ်။ ဢၼ်ၼႆႉပိူၼ်ႈႁွင်ႉဝႃႈ ၵဵမ်းလွၵ်ႇတႃၵၢၼ်မိူင်းၼေႃႈ။ ဢၼ်ၼႆႉႁဝ်းၶႃႈမႃးတူၺ်း လၢႆလၢႆမိူင်းလဵၼ်ႈၵၼ်ၸိူင်ႉၼႆ။ တူၺ်းၶႃႈလႄႈ ၶႄႇၸိူင်ႉၼႆ ပၢင်တိုၵ်းယူႇၶရဵၼ်း ရတ်ႉသျႃး လၢႆလၢႆမိူင်းလၢတ်ႈဝႃႈ ၶႄႇၼႆႉယူႇပိူင်လင်ရတ်ႉသျႃး ပၼ်ႁႅင်းရတ်ႉသျႃး။ ၶႄႇၵေႃႈဝႃႈ ႁဝ်းဢမ်ႇၵဵဝ်ႇ ႁဝ်းဢမ်ႇယုင်ႈၸွမ်း ႁဝ်းၼႆႉႁဵတ်းၵေႃႉၵူႈၽၢႆႇၼႃႇ။ ၵူၺ်းၵႃႈ လပ်ႉလင်ၼၼ်ႉ တိုၼ်းပၼ်ႁႅင်းရတ်ႉသျႃးတဵမ်ထူၼ်ႈ ယွၼ်ႉပိူဝ်ႈဢမေႇရိၵၢၼ်ႇလႄႈၶႄႇၼၼ်ႉ ပဵၼ်ၽူႈၶဵၼ်ၵၼ်။ ဢၼ်ၼၼ်ႉမၼ်းပဵၼ်ၵူႈမိူင်းမိူင်း လဵၼ်ႈၵၢၼ်မိူင်းၸိူင်ႉၼႆၵေႃႈ ႁဝ်းဝႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႃႇဝႃႈ ႁဝ်းၶႃႈမႃးတူၺ်းၼႆ ပၢင်တိုၵ်းတၢင်းတႃဝၼ်းဢွၵ်ႇၵၢင်ၼၼ်ႉ ပႆႇယဝ်ႉလႆႈငၢႆႈငၢႆႈ။ ပၢင်တိုၵ်းဢိတ်ႇသရေးလႄႈဢီႇရၢၼ်းၼၼ်ႉၵေႃႈ ႁၢဝ်ႈႁႅင်းၶိုၼ်ႈၵူႈဝၼ်း။ တေဢဝ်လွင်ႈတၢင်းဢၼ်ၼႆႉသေလႄႈ မႃးၶႆႈလၢတ်ႈၼႄၵၼ် ပေႃးထႅင်ႈတၢင်ႇဝၼ်းၶႃႈၼေႃႈ။ ၵူၺ်းၵႃႈ ၶမ်ႈၶိုၼ်းၼႆႉၵေႃႈ တေယွၼ်းၵိုတ်းလွင်ႈဢိတ်ႇသရေးလႄႈတင်းဢီႇရၢၼ်း ၵႃႈၼႆႉသေ ၵူၺ်းၵႃႈ တေၶိုၼ်း မိူဝ်ႈၵႆႈၶႃႈတင်ႈႁူဝ်ၶေႃႈဝႆႉ လၢႆးၵၢၼ်တီႈတေဢွၵ်ႇမႃးလၢတ်ႈ မိူဝ်ႈဢွၼ်တၢင်းၶႃႈၼေႃႈ တေၸႃႉ ၸူဝ်ႈမွင်းဢွၼ်တၢင်းၼၼ်ႉၼႆႉ ၶႃႈလၢတ်ႈဝႆႉဝႃႈ တေဢဝ်လွင်ႈၵၢၼ်မိူင်းၵၢၼ်သိုၵ်း ဢိတ်ႇသရေးလႄႈဢီႇရၢၼ်း ယဝ်ႉၵေႃႈ ၵၢၼ်မိူင်းၵၢၼ်သိုၵ်း ထႆးလႄႈၵမ်ႇပူးၶျႃးၼႆႉ ၵူၺ်းၵႃႈ ၵမ်းၼႆႉ ၶႃႈတေမႃးလၢတ်ႈလွင်ႈၵမ်ႇပူးၶျႃးလႄႈထႆးၵၼ်ၼေႃႈ။ ၵမ်ႇပူးၶျႃးလႄႈထႆးၼႆႉၵေႃႈ ပီႈၼွင်ႉတႆးႁဝ်း လၢႆလၢႆၵေႃႉ လၢႆလၢႆၸဝ်ႈၵေႃႈ တေသူၼ်ၸႂ်ၵၼ်ၵေႃႈ မီးယူႇတင်းၼမ်ၶႃႈ။ ၵမ်းၼႆႉ ၵမ်ႇပူးၶျႃးလႄႈထႆးၼႆႉ မိူဝ်ႈဝၼ်းထီႉ 14 ၼႆႉ ၶဝ်မီးပၢင်ၵုမ်ၵၼ်ၶႃႈၼေႃႈ။ ဝၼ်းထီႉ 14 မိူဝ်ႈဝႃးၶႃႈၼေႃႈ မီးပၢင်ၵုမ်ၵၼ် လၢတ်ႈဝႃႈ တေဢဝ်လွင်ႈ ၶေႃႈတူၵ်းလူင်း CPC ၼႆႉၶႃႈ ၶႃႈၵေႃႈဢမ်ႇပေႃးတွင်းလီၶႃႈၼႃႇ ၶႃႈလိုမ်းဢိတ်းၼိုင်ႈၶႃႈ ၼႆႉတႄႉမႃး တီႈၼၼ်ႈၼႆႉ ၶဝ်ဢုပ်ႇၵၼ်ယဝ်ႉ မိူဝ်ႈဝႃးၼေႃႈ ဢုပ်ႇၵၼ်ယဝ်ႉ တင်းၽူႈၼမ်းမိူင်းထႆးလႄႈ ၽူႈၼမ်းၵမ်ႇပူးၶျႃး ဢုပ်ႇၵၼ် ၵူၺ်းၵႃႈ ဢမ်ႇမီးၶေႃႈတူၵ်းလူင်းၵၼ်သင်သေမဵဝ်းၶႃႈၼႃႇ။ တင်းသွင်ၽၢႆႇၵေႃႈ တိုၵ်ႉသိုပ်ႇၽိူမ်ႉႁႅင်းသိုၵ်း ယွၼ်ႉပိူဝ်ႈ ႁုၼ်ႇမၼ်ႇၼဵတ်ႉၶဝ် လၢတ်ႈဝႃႈ ၼႂ်းလႅၼ်လိၼ် ဢၼ်ႁဝ်းထပ်းသွၼ်ႉၵၼ်ယူႇသွင်ၽၢႆႇ တင်းသွင်ၽၢႆႇ မီးၶေႃႈဢၢင်ႈဝႃႈ ပဵၼ်ၶွင်ၽႂ်ၶွင်မၼ်းၼေႃႈ။ ၵမ်ႇပူးၶျႃးၵေႃႈဝႃႈ ပဵၼ်ၶွင်ၶဝ်၊ ထႆးၵေႃႈဝႃႈ ပဵၼ်ၶွင်ထႆး။ ၼႂ်းမိူဝ်ႈမၼ်းမီးၶေႃႈတူၵ်း မီးၶေႃႈၸုၵ်းမၼ်ႈ တင်းသွင်ၽၢႆႇ ဢမ်ႇမိူၼ်ၵၼ်ၼၼ်ႉၼႆႉ လူဝ်ႇဢဝ်ၶေႃႈၽိတ်းၽၢတ်ႈ တင်းသွင်ၽၢႆႇၼႆႉ ၶိုၼ်ႈလုမ်းတြႃး ႁႂ်ႈလုမ်းတြႃးၼႆႉ တႅပ်းတတ်းပၼ်ၼႆႉ ၽၢႆႇႁုၼ်ႇမၼ်ႇၼဵတ်ႉၶဝ် ပေႃႈလုၵ်ႈ မိူၼ်ၸိူင်ႉၼင်ႇ ႁုၼ်းသဵၼ်ႇၶႃႈၼေႃႈ။ ၶႃသွင်ၵေႃႉ ပေႃႈလုၵ်ႈၼႆႉ ၸိူင်ႉမၼ်းၵေႃႈယဝ်ႉ ပၢၵ်ႇဢမ်ႇဝႃႈ သိပ်းဝႃႈ သၢမ်ဝႃႈၼႆႉ တိုၼ်းတေၸုၵ်းယူႇ ၶေႃႈလႆႈၸႂ် ဢၼ်ဝႃႈ ၶိုၼ်ႈလုမ်းတြႃးသေ ဢဝ်လုမ်းတြႃး တႅပ်းတတ်းပၼ်ၵူၺ်း။ ဢၼ်ၼၼ်ႉ ပဵၼ်ၶေႃႈတုၵ်းယွၼ်းၶွင် တၢင်းၽၢႆႇၵမ်ႇပူးၶျႃး တီႈၶဝ်ၵေႃႈ ၸုၵ်းမၼ်ႈမႃး ၼိူဝ်ၶေႃႈၼႆႉတႃႇသေႇ။ ၵမ်းၼႆႉ ႁႂ်ႈပေႃးမႃးတူၺ်းၽၢႆႇထႆး ၼႂ်းၽၢႆႇထႆးသမ်ႉဝႃႈ ႁဝ်းတေဢဝ်ၶေႃႈတူၵ်းလူင်း တင်းသွင်ၽၢႆႇ တီႈလႆႈယၢမ်ႈတူၵ်းလူင်းၵၼ်မႃး၊ ပေႃးမီးပၼ်ႁႃၸိူင်ႉႁိုဝ် ႁဝ်းတေလႆႈဢဝ်သွင်ၸိုင်ႈမိူင်းႁဝ်းၼႆႉ ဢုပ်ႇၵၼ်ပဵၼ်လွင်ႈယႂ်ႇ လူၺ်ႈဢမ်ႇဢဝ်မိူင်းထီႉသၢမ်ၶဝ်ႈမႃး ဢမ်ႇဢဝ်မိူင်းထီႉသၢမ်ၶဝ်ႈမႃးၶႃႈၼေႃႈ။ မၢႆထိုင်ဝႃႈ သွင်မိူင်းၼႆႉဢုပ်ႇၵၼ်ၵူၺ်း။ ပေႃးဝႃႈႁဝ်းသွင်ၵေႃႉၼႆႉဢုပ်ႇၵၼ် သူၵေႃႈမီးသုၼ်ႇလႆႈ ႁဝ်းၵေႃႈမီးသုၼ်ႇလႆႈ သင်ၸိူဝ်ႉဝႃႈ တီႈၼႆႈၼႆႉ ပႆႇတႅပ်းတတ်း ပႆႇတူၵ်းလူင်းၵၼ်လႆႈ ပႆႇမႅင်ႇပၼ်ၵၼ်လႆႈၼၼ်ႉၼႆ ႁႂ်ႈတင်းသွင်ၽၢႆႇၼႆႉ ထွႆတပ်ႉသိုၵ်းဢွၵ်ႇ လူၺ်ႈယႃႇပေၸႂ်ႉႁႅင်းသိုၵ်းတေႃႇၵၼ်။ ပေႃးၸႂ်ႉႁႅင်းသိုၵ်းတေႃႇၵၼ်ၼႆ ၵူၼ်းမိူင်းသွင်ၽၢႆႇၼႆႉ တေလူႉသုမ်းၼမ်၊ ၵူၼ်းသိုၵ်းသွင်ၽၢႆႇ တေလႆႈလူႉတၢႆ။ ၵမ်းၼႆႉ ပၼ်ႁႃၼႆႉ မၼ်းတေဢမ်ႇယဝ်ႉလႆႈ မၼ်းတေၸၢင်ႈယိုၼ်းယၢဝ်း။ ၵမ်းလိုၼ်းမႃး တေၸၢင်ႈမီးမႃး မိုဝ်းထီႉသၢမ်။ ယွၼ်ႉပိူဝ်ႈၸိူင်ႉၼႆ ထႆးၶဝ်တိုၼ်းႁၼ်ဝႃႈ ၸိူဝ်းမႃးၵေႃႈယဝ်ႉ တေဢမ်ႇၸႂ်ႉၵၢၼ်တိုၵ်းၼႆႉ ၵႄႈပၼ်ႁႃ။ ၵူၺ်းၵႃႈ ဢမ်ႇပႅတ်ႈၶေႃႈၵႂၢမ်းဢၼ်ဝႃႈ ပေႃးထိုင်တီႈလႆႈတိုၵ်းတႄႉတႄႉ ဢမ်ႇမီးတၢင်းလိူၵ်ႈၼၼ်ႉ ၵၢၼ်သိုၵ်းၼႆႉ တေပဵၼ်ၶေႃႈတႅပ်းတတ်းၵမ်းလိုၼ်းသုတ်းၼႆ ၽၢႆႇထႆးၶဝ်တူၵ်းလူင်းဝႆႉၸိူင်ႉၼႆၶႃႈ ၸုၵ်းမၼ်ႈဝႆႉၸိူင်ႉၼႆ။ ယွၼ်ႉပိူဝ်ႈၸိူင်ႉၼႆ ဝႃႈတင်းသွင်ၽၢႆႇၼၼ်ႉ ဢုပ်ႇၵၼ်ၵေႃႈဢမ်ႇလႆႈ။ မိူၼ်ၸိူင်ႉၼင်ႇ မႄႈထပ်ႉၽၢၵ်ႈထီႉသွင် မၼ်းၸဝ်ႈဢွၵ်ႇမႃးလၢတ်ႈဝႃႈ ပေႃး ၽႅၼ်ႇလိၼ်ႁဝ်းၼႆႉၼႆႉၼေႃႈ မၼ်းၸဝ်ႈၼႆႉ ၵႂႃႇလၢတ်ႈၼႂ်းပၢင်ၵုမ် ၼႂ်းၵၢၼ်ႁဵၼ်းၵၢၼ်သွၼ် ဢၼ်ပဵၼ်ၸိူင်ႉဝႃႈ ၶဝ်ဝႃႈ ၼၵ်ႉလဵၼ်း ၸပလေႃး ၶႃႈၼေႃႈ။ ၼၵ်ႉလဵၼ်း ၸပလေႃး ၼႆႉ မၢႆထိုင်ဝႃႈ ၶဝ်ႁဵၼ်းၵၢၼ်သိုၵ်းၵၢၼ်သင်ၼၼ်ႉၶႃႈၼေႃႈ၊ ၵၢၼ်ဢၼ်ၵဵဝ်ႇၶွင်ႈလူၺ်ႈလွင်ႈၵၢၼ်သိုၵ်းၵၢၼ်မိူင်းႁိုဝ်ၼႆႉ မၼ်းၸဝ်ႈၵႂႃႇပၼ်ဢေႃးဝႃႇတ ဢၼ်ၼၼ်ႉၶႃႈၼေႃႈ၊ ပၼ်တၢင်းၶႆႈၸႂ် ပၼ်တၢင်းႁၼ်ထိုင်။ ၼႂ်းၼၼ်ႉ မၼ်းလၢတ်ႈဝႃႈႁိုဝ်လႃႇၼႆ ၽႅၼ်ႇလိၼ်ႁဝ်းၼႆႉ ႁဝ်းယူႇမႃး မၼ်းဝႃႈႁဝ်း မၼ်းဝႃႈၵဝ်ၼႆၶႃႈၼႃႇ၊ ၵူၼႆၶႃႈၼႃႇ။ ၽႅၼ်ႇလိၼ်ၵဝ်ၼႆႉ ၵဝ်ယူႇမႃး လၢႆပၢၵ်ႇပီယဝ်ႉ၊ ယူႇမႃးၸဵမ်မိူဝ်ႈပၢၼ်ပူႇပၢၼ်မွၼ်ႇယဝ်ႉ။ ပေႃးဝႃႈ တႃႇတေထွႆၼၼ်ႉ ဢမ်ႇမီး၊ ပေႃးဝႃႈၶႂ်ႈလႆႈၵေႃႈ တိုၵ်းဢဝ်လႄႈ မၼ်းဝႃႈဝႆႉၸိူင်ႉၼႆၶႃႈ။ ဢၼ်ၼၼ်ႉပဵၼ် ၽူႈၼမ်းသိုၵ်း ဢၼ်ယူႇဝႆႉၽၢၵ်ႈမၢႆသွင် တၢင်းတႃဝၼ်းဢွၵ်ႇ ၽၢၵ်ႈဢီႇသၢၼ်ႇ တင်းသဵင်ႈၼႆႉ မၼ်းၵုမ်းၵမ်ၶႃႈၼေႃႈ။ ၵႂၢမ်းၶဝ်ၼၼ်ႉၼႆႉ ပေႃးလၢတ်ႈၵႂႃႇယဝ်ႉၼႆ ႁုၼ်းသဵၼ်ႇ တေလႆႈမႃးငိၼ်းသေ တေၸၢင်ႈၸႂ်လမ်ၵႂႃႇ ဢိူဝ်ႈ ၼႆ မၼ်းဝႃႈဝႆႉၸိူင်ႉၼႆၶႃႈၼႃႇ။ ႁုၼ်းသဵၼ်ႇၼႆႉ မၢႆထိုင်ၽူႈၼင်ႈၸိုင်ႈၼႃႇ ၼႃႇယၵလူင် ၼႂ်းသၽႃးသုင်ၶွင်ၶမဵၼ်ၶဝ် ပဵၼ်ပေႃႈၶွင်ႁုၼ်းမၼ်းၼဵတ်ႉ ဢၼ်ပဵၼ်ၸွမ်ၽွင်းလူင်ၵမ်ႇပူးၶျႃး ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈ။ ၵမ်းၼႆႉ ပေႃးမႄႈထပ်ႉၽၢၵ်ႈထီႉသွင် ဢွၵ်ႇမႃးလၢတ်ႈၸိူင်ႉၼၼ်ယဝ်ႉၼႆ ၵူၼ်းၼႆႉၵေႃႈ ဢွၵ်ႇမႃးပိုၼ်ၽႄႈၶၢဝ်ႇ လႆႈၸႂ်ၵူၼ်းမိူင်းထႆးၼႆႉ ႁူဝ်ပၢၵ်ႇၼႆႉ 80 ပုၼ်ႈၼေႃႈၼႃႇ လႆႈၸႂ်ဢႃႉ ယွၼ်ႉဝႃႈ ဢၼ်မၼ်းၸဝ်ႈလၢတ်ႈၼႆႉ မၼ်းပဵၼ်လွင်ႈတႄႉၼေႃႈ ဢၼ်ယူႇမႃး ႁၵ်ႉသႃမႃး ၽႅၼ်ႇလိၼ်လုၵ်ႈၼႆႉၼႆႉ မၼ်းယူႇမႃးၸဵမ်ပူႇပၢၼ်မွၼ်ႇၼေႃႈ တႃႇတေထွႆဢမ်ႇမီး ပေႃးၶႂ်ႈလႆႈၵေႃႈ မႃးတိုၵ်းဢဝ်လႄႈ ၵႂၢမ်းၶေႃႈၼႆႉၶႃႈၼႃႇ။ ဢၼ်ၼၼ်ႉၼႆႉ ႁဵတ်းႁႂ်ႈၵူၼ်းမိူင်းထႆးၶဝ် ဢွၼ်ၵၼ်ပိုၼ်ၽႄႈၵႂႃႇ ပေႃးၸွတ်ႇတူဝ်ႈၶႃႈၼႃႇ။ ၵမ်းၼႆႉ လွင်ႈဢၼ်ထႆးၶဝ်ၼႆႉ ၶဝ်တႄႉတႄႉမၼ်းၼႆႉ ဢမ်ႇဝႃႈမိူင်းလၢဝ်း ဢမ်ႇဝႃႈမိူင်းၵမ်ႇပူးၶျႃး ပေႃးၼႂ်းပၢၼ်သယၢမ်းဝႃႈၼေႃႈ ပၢၼ်မိူဝ်ႈလၢႆပၢၵ်ႇပီပူၼ်ႉမႃးၼၼ်ႉ မိူဝ်ႈမိူင်းထႆးပႆႇၵိူတ်ႇၶိုၼ်ႈ တိုၵ်ႉပဵၼ်မိူင်းသယၢမ်းၼၼ်ႉၶႃႈၼႃႇ။ လၢဝ်းၵေႃႈယူႇၽၢႆႇတႂ်ႈထႆးဢုပ်ႉပိူင်ႇ ပဵၼ်မိူင်းၶိုၼ်ႈၶွင်ထႆး ဢႃႇၼႃႇပဝႃႇၼႆႉ ထႆးႁူမ်ႇငမ်းဝႆႉၼေႃႈ မိူၼ်ၸိူင်ႉၼင်ႇမၢၼ်ႈမႃးႁူမ်ႇငမ်းၼႂ်းမိူင်းႁဝ်းၶႃႈ ၵႂၢမ်းမၢႆမၼ်း။ ၵမ်းၼႆႉ လၢဝ်းၵေႃႈမိူၼ်ၵၼ် ၵမ်ႇပူးၶျႃးၵေႃႈမိူၼ်ၼၼ် ယွၼ်ႉပိူဝ်ႈထႆးၼႆႉ မိူဝ်ႈၼၼ်ႉ မၼ်းဢႃႇၼႃႇၸၵ်ႉမၼ်းၵႆႁႅင်းၼႃႇ မိူဝ်ႈပၢၼ်သယၢမ်းၶႃႈၼေႃႈ။ ဢၼ်ၼႆႉၶႃႈ တေၶႆႈမႃးပိုၼ်းပဵၼ်မႃးဢိတ်းၼိုင်ႈ။ ၵမ်းၼႆႉ ၾရင်ႇသဵတ်ႈၼႆႉ ၶဝ်ႈမႃးႁႃၵမ်းၼႆႉၼႃႇ ပေႃးဝႃႈၾရင်ႇသဵတ်ႈၶဝ်ႈမႃးၼႆ ထႆးၼႆႉ တေလႆႈတိုၵ်းၾရင်ႇသဵတ်ႈဢႃႉ ပေႃးဝႃႈထႆးၼႆႉ ဢမ်ႇယွမ်းပွႆႇမိူင်းသွင်မိူင်းၼႆႉၼႃႇ။ ၵမ်းၼႆႉ ၼင်ႇႁိုဝ်ထႆးတေဢမ်ႇလႆႈတိုၵ်းၵၼ်တင်းၾရင်ႇသဵတ်ႈၼၼ်ႉၼႆ ထႆးၼႆႉ ယွမ်းတတ်းဢဝ်တီႈၼႆႈၼႆႉ ပၼ်ၾရင်ႇသဵတ်ႈၵႂႃႇၼႃႇ။ ဢမ်ႇဝႃႈတေပဵၼ်လၢဝ်း လူင်ၽြပၢင်ႇၼႆႉ ဢမ်ႇဝႃႈတေပဵၼ်ၵမ်ႇပူးၶျႃးၼႆႉ ဢဝ်ပၼ်ၾရင်ႇသဵတ်ႈၼႆႉ ဢုပ်ႉပိူင်ႇၵႂႃႇ ယဝ်ႉၵေႃႈမႃးတႅၵ်ႈၽႅၼ်ႇလိၼ်ၵၼ်ၼႃႇ မႃးတႅၵ်ႈၽႅၼ်ႇလိၼ်ပၼ်ၵၼ်။ ၾရင်ႇသဵတ်ႈၼႆႉ မၼ်းမီးဢႃႇၼႃႇၶႃႈၼႃႇ မိူၼ်ၸိူင်ႉၵမ်ႇပူးၶျႃးၶဝ် လၢဝ်းၶဝ်ၸိူဝ်းၼၼ်ႉ မၼ်းယူႇၼႂ်းၽၢႆႇတႂ်ႈၾရင်ႇသဵတ်ႈမူတ်းဢႃႉ။ ၾရင်ႇသဵတ်ႈတမ်းပိူင်ဝၢင်းၽႅၼ်ဢုပ်ႉပိူင်ႇၸိူဝ်းၼၼ်ႉၵေႃႈ ယူႇတီႈၾရင်ႇသဵတ်ႈမူတ်းဢႃႉ။ ၵမ်းၼႆႉ ထႆးႁၼ်ဝႃႈ ပေႃးႁဝ်းတေၶႅၼ်ဝႆႉမိူင်းၵမ်ႇပူးၶျႃးလႄႈမိူင်းလၢဝ်းၼႆႉ ႁဵတ်းႁိုဝ်ၵေႃႈ ဢမ်ႇပေႉၾရင်ႇသဵတ်ႈ ယွၼ်ႉပိူဝ်ႈၾရင်ႇသဵတ်ႈၼႆႉ ပဵၼ်မိူင်းလုၵ်ႉလၢမ်းၽႅၼ်ႇလိၼ်ပိူၼ်ႈၼေႃႈ ႁွင်ႉဝႃႈ လႃႈဢႃႇၼႃႇၼိၶူမ်းၶႃႈၼေႃႈ။ မိူင်းဢၼ်လုၵ်ႉလၢမ်းၽႅၼ်ႇလိၼ်ပိူၼ်ႈ။ ၵမ်းၼႆႉ ထႆးၶဝ်ႁၼ်ဝႃႈ ႁဝ်းတေၵႂႃႇမီးပၼ်ႁႃတေႃႇၾရင်ႇသဵတ်ႈၼႆႉ ၵမ်းလိုၼ်းမႃး မိူင်းထႆးၵေႃႈ ၸၢင်ႈတူၵ်းပဵၼ်မိူင်းၶိုၼ်ႈၾရင်ႇသဵတ်ႈယဝ်ႉၼၼ်ႉ ၼင်ႇႁိုဝ်တေဢမ်ႇတူၵ်းပဵၼ်မိူင်းၶိုၼ်ႈၼၼ်ႉ တႅပ်းဢဝ်မိူင်းၵမ်ႇပူးၶျႃး လႄႈလၢဝ်းၼႆႉ မိူဝ်ႈၼၼ်ႉ ပႆႇပဵၼ်ၸိုင်ႈမိူင်းၶႃႈၼႃႇ၊ မၼ်းပဵၼ်တီႈၽွင်းငမ်း ႁင်းၽႂ်ႁင်းမၼ်းၼၼ်ႉၵူၺ်း။ ၾရင်ႇသဵတ်ႈၶဝ်ႈမႃး ၾရင်ႇသဵတ်ႈပဵၼ်လူင်ပွင်ၸိုင်ႈၵႂႃႇပႅတ်ႈၼၼ်ႉၵူၺ်း။ ၵမ်းၼႆႉ ထႆးၵေႃႈ ၼင်ႇႁိုဝ်တေဢမ်ႇလႆႈမီးပၼ်ႁႃၼၼ်ႉၼႆ တႅပ်းဢဝ်ၼႆႉ ၾရင်ႇသဵတ်ႈဢဝ်ၵႂႃႇလႃႈ ၽႅၼ်ႇလိၼ်ၼၼ်ႉၼႆႉ၊ ၵူၺ်းၵႃႈ ယႃႇပေလုၵ်ႉလၢမ်းမႃးထိုင်ၼႂ်းၽႅၼ်ႇလိၼ်ထႆး၊ တႅပ်းတတ်းၽႅၼ်ႇလိၼ်ၸိူင်ႉၼႆၶႃႈ။ ယွၼ်ႉပိူဝ်ႈၸိူင်ႉၼႆ ဢၼ်ၼႆႉ ထႆးၶဝ်တိုၼ်းလၢတ်ႈဝႃႈ ၵမ်ႇပူးၶျႃးၵေႃႈ ယၢမ်ႈယူႇၽၢႆႇတႂ်ႈထႆးမႃး၊ လၢဝ်းၵေႃႈ ယၢမ်ႈယူႇၽၢႆႇတႂ်ႈထႆးမႃးၼႆႉ ထႆးၼႆႉ ဢမ်ႇလႆႈမၢႆထိုင်ထႆး ဢၼ်လူင်ပွင်ၸိုင်ႈထႆးမိူဝ်ႈလဵဝ်ၼႆႉၶႃႈၼႃႇ၊ မၢႆထိုင်သယၢမ်းၶႃႈ ဝႃႈၼေႃႈ။ သယၢမ်းၼၼ်ႉ မိူဝ်ႈၼၼ်ႉၼႆႉ မၼ်းပႃးတင်းတႆးၸိူဝ်းၼႆႉ ပႃးလၢႆလၢႆၶိူဝ်းၼေႃႈ။ တႆးႁဝ်းၶႃႈၼႆႉ 12 တႆးၶႃႈယဝ်ႉ၊ 12 13 တႆး မႃးတႆးလိုဝ်ႈ တႆးၶိုၼ်ႈ တႆးတႂ်ႈ တႆးၼိူဝ် တႆးၶွၼ် တႆးမၢဝ်း တႆးတင်းသဵင်ႈၼႆႉ တိုၵ်ႉပဵၼ်သယၢမ်းယူႇၶႃႈ မိူဝ်ႈၼၼ်ႉၼႃႇ၊ တိုၵ်ႉႁူမ်ႈၵၼ်မူတ်းဢႃႉ။ ၵူၺ်းၵႃႈ ဝၢႆးလင်မႃးၼႆႉ ထႆးၶဝ်တႅပ်းဢဝ်ၵႂႃႇ လၢဝ်းၵေႃႈ ယူႇၽၢႆႇတႂ်ႈၾရင်ႇသဵတ်ႈလႄႈ ၵမ်ႇပူးၶျႃးၵေႃႈ ယူႇၽၢႆႇတႂ်ႈၾရင်ႇသဵတ်ႈလႄႈ ၼင်ႇၾရင်ႇသဵတ်ႈ တေဢမ်ႇၶဝ်ႈမႃးလုၵ်ႉလၢမ်းထႆးၼၼ်ႉၵေႃႈ တႅပ်းတတ်းၽႅၼ်ႇလိၼ်ၵၼ် ၶႅၼ်ႇၵၼ်လႄႈၼႆႉ ဢၼ်ၼႆႉ ႁဵတ်းႁႂ်ႈထႆးလႄႈ ႁဵတ်းႁႂ်ႈသယၢမ်းၼေႃႈ မိူဝ်ႈၼၼ်ႉ မၼ်းပဵၼ်ၸႂ်ႈထႆးၶႃႈၼႃႇ ပဵၼ်သယၢမ်း ပေႃးဝႃႈမၼ်းပဵၼ် ပေႃးတူၵ်းလူင်းဢၼ်ၼႆႉ ဢဝ်လူင်ပွင်ၸိုင်ႈသယၢမ်း လူင်ပွင်ၸိုင်ႈၾရင်ႇသဵတ်ႈ မႃးတႅပ်းတတ်းမၵ်းမၼ်ႈၽႅၼ်ႇလိၼ်ၼၼ်ႉ ၸိူင်ႉၼၼ်ၼႃႇ။ ၵမ်းၼႆႉ ၾရင်ႇသဵတ်ႈ ၶိုၼ်းမိူဝ်းၵႂႃႇၶႃႈၼေႃႈ၊ ၾရင်ႇသဵတ်ႈမိူဝ်းၵႂႃႇ ၾရင်ႇသဵတ်ႈၵေႃႈ ဢဝ်ၽႅၼ်ႇလိၼ်ဢၼ်ၼၼ်ႉၵေႃႈ ဢၢပ်ႈပၼ်လၢဝ်းႁေ ထႅင်ႈၽႅၼ်ႇလိၼ်ၵမ်ႇပူးၶျႃးၼၼ်ႉၵေႃႈ ဢၢပ်ႈပၼ်ၵမ်ႇပူးၶျႃးႁေ ၵမ်းၼႆႉ ထႆး ၵမ်ႇပူးၶျႃးလႄႈ ထႆးလႄႈ ၸင်ႇလႆႈမႃးမီးပၼ်ႁႃၵၼ်ၵမ်းလိုၼ်းၶႃႈ။ ယွၼ်ႉဝႃႈ မိူဝ်ႈၶဝ်တူၵ်းလူင်းၼႆႉ ပဵၼ်ထႅင်ႈမဵဝ်းၶႃႈၼေႃႈ၊ ၽိူဝ်ႇမႃးမီးဢႃႇၼႃႇ ပဵၼ်ထႅင်ႈမဵဝ်းၶႃႈၼေႃႈ။ လူင်ပွင်ၸိုင်ႈၵမ်ႇပူးၶျႃးၵေႃႈ ၵိူတ်ႇၶိုၼ်ႈၼေႃႈ၊ လူင်ပွင်ၸိုင်ႈလၢဝ်းၵေႃႈ ၵိူတ်ႇၶိုၼ်ႈၼေႃႈ။ ၼႆႉ ၵူၺ်းၵႃႈ လၢဝ်းလႄႈထႆး မၼ်းတႅပ်းတတ်းၽႅၼ်ႇလိၼ်ၵၼ် မၼ်းမီးတွင်ႈထပ်းသွၼ်ႉၵၼ် ၶဝ်ၵေႃႈ ဢမ်ႇလႆႈတိုၵ်းၵၼ် ၼႂ်းပွၵ်ႈၼၼ်ႉၶႃႈၼေႃႈ၊ လႆႈလီၵၼ်ၵႂႃႇ။ ၵမ်းၼႆႉ ထႅင်ႈတၢင်းၼိုင်ႈ မိူၼ်ၸိူင်ႉၼင်ႇ မိူင်းတႆးႁဝ်း မၼ်းတေမီး ၽူႈလႃႉဢႃႇၼႃႇၼိၶူမ်းၼႆႉ ၽူႈလုၵ်ႉလၢမ်းၽႅၼ်ႇလိၼ်ပိူၼ်ႈၼႆႉ မၼ်းတေမီးၵျပၢၼ်ႇ တေမီးယိူဝ်းရမၼ်း တေမီးၾရင်ႇသဵတ်ႈ တေမီးဢင်းၵိတ်ႉ ၼၼ်ႉၶႃႈၼေႃႈ။ မိူဝ်ႈၼၼ်ႉၶႃႈၼေႃႈ၊ မိူဝ်ႈပၢၼ်ၼၼ်ႉၶႃႈ ႁဝ်းဝႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈတၢင်းမိူင်းတႆးႁဝ်း မိူဝ်ႈၼၼ်ႉ ယူႇၽၢႆႇတႂ်ႈလၢၼ်ႉၼႃးၶႃႈၼႃႇ၊ မိူင်းတႆးႁဝ်းၶႃႈ မိူၼ်ၸိူင်ႉၼင်ႇ ၵဵင်းတုင် တႃႈၶီႈလဵၵ်း ယူႇၽၢႆႇတႂ်ႈလၢၼ်ႉၼႃး ယူႇၽၢႆႇတႂ်ႈသယၢမ်းၼၼ်ႉလႄႈ ၸိူင်ႉၼၼ်ၼႃႇ။ ၵမ်းၼႆႉ မိူဝ်ႈၼၼ်ႉၼႆႉ သယၢမ်းၼႆႉ ဢႃႇၼႃႇမၼ်းႁိူင်းၼေႃႈ၊ တင်ႈတႄႇၵဵင်းတုင်မႃးတေႃႇထိုင် တင်ႈတႄႇၵဵင်းတုင်မႃးတေႃႇထိုင် တႃႈၶီႈလဵၵ်း တေႃႇပေႃးထိုင်မိူင်းၵဵင်းမႂ်ႇ ၸိူင်ႉၼႆၶႃႈၼေႃႈ။ ယူႇၽၢႆႇတႂ်ႈလူင်ပွင်ၸိုင်ႈသယၢမ်းၼေႃႈ။ ၵမ်းၼႆႉ ဢင်းၵိတ်ႉဢမ်ႇၶဝ်ႈမႃး၊ ဢင်းၵိတ်ႉဢမ်ႇမႃးယိုတ်းဢိၼ်းတီးယႃး မႃးယိုတ်းမၢၼ်ႈၼေႃႈ၊ ၵမ်းၼႆႉၵေႃႈ ယိုတ်းပႃးတႆးၼၼ်ႉၶႃႈၼႃႇ။ ၵမ်းၼႆႉ တႆးႁဝ်းသမ်ႉ ပေႃးတေတေႃႇသူႈတေႃႇဢင်းၵိတ်ႉၵေႃႈ ႁဝ်းဢမ်ႇမီးႁႅင်းယူႇယဝ်ႉဢႃႉၼႃႇ။ ၵမ်းၼႆႉ ထႆးၶဝ်ၵေႃႈ တႃႇတေၵႂႃႇတေႃႇသူႈဢင်းၵိတ်ႉ ၶဝ်ၵေႃႈၵူဝ်ဢင်းၵိတ်ႉမႃးလုၵ်ႉလၢမ်းၶဝ် ၸင်ႇလႆႈတႅပ်းတတ်းဢဝ်ၽႅၼ်ႇလိၼ်မိူင်းတႆးႁဝ်းၶႃႈၼၼ်ႉ ဢဝ်တူၵ်းၵႂႃႇၼႂ်းၵမ်မိုဝ်းဢင်းၵိတ်ႉၶႃႈ ၵမ်းၼၼ်ႉၼႃႇ။ ဢဝ်တူၵ်းၵႂႃႇၼႂ်းၵမ်မိုဝ်းဢင်းၵိတ်ႉ မိူၼ်ၸိူင်ႉၼင်ႇ ၵဵင်းတုင် တႃႈၶီႈလဵၵ်း မိူင်းတႆးပွတ်းဢွၵ်ႇ ၶူင်းတင်းသဵင်ႈ တူၵ်းၵႂႃႇၽၢႆႇတႂ်ႈၵမ်မိုဝ်းဢင်းၵိတ်ႉ။ ဢင်းၵိတ်ႉၵေႃႈ ၶဝ်ႈမႃးတမ်းပိူင် ဢုပ်ႉပိူင်ႇ ၽွင်းငမ်းဝၢၼ်ႈမိူင်း။ ၵူၺ်းၵႃႈ ဢင်းၵိတ်ႉၶႃႈ ဢမ်ႇၶႂ်ႈႁႂ်ႈတႆးၼႆႉ တေႃႇတၢၼ်ႈၵၼ်၊ ဢမ်ႇၶႂ်ႈႁႂ်ႈတႆးလႄႈတင်းဢင်းၵိတ်ႉၼႆႉ ၽူႈၶဵၼ်ၵၼ်။ ဢင်းၵိတ်ႉၵေႃႈ တႆးယၢမ်ႈယူႇၵိၼ်ၸိူင်ႉႁိုဝ်ၵေႃႈ ဢင်းၵိတ်ႉၵေႃႈ ပွႆႇတႆးယူႇၵိၼ်ၸိူင်ႉၼၼ်၊ ၸႂ်ႉပိူင်ၸဝ်ႈၽၢႆႉ ဢုပ်ႉပိူင်ႇၽၢႆႇမၼ်း လူၺ်ႈဢမ်ႇလူဝ်ႇလႆႈသုမ်းလိူတ်ႈၼိူဝ်ႉတေႃႇၵၼ်။ ဢဝ်တႆးၼႆႉ ၼင်ႇႁိုဝ်တေဢမ်ႇပဵၼ်ၽူႈၶဵၼ်ၵၼ်တင်းဢင်းၵိတ်ႉၼႆႉ ဢဝ်တႆးၼႆႉ ပဵၼ်မိူင်းပီႈမိူင်းၼွင်ႉ ႁွင်ႉဝႃႈ မိူင်းဢႃႇရၵ်ႉၶႃႇၶႃႈၼေႃႈ၊ မိူင်းႁူမ်ႇလူမ်ႈပၼ်ၶုၼ်ဢင်းၵိတ်ႉၶဝ်ၼႃႇ။ ဢဝ်တႆးၼႆႉ ၸဝ်ႈၽၢႆႉတႆး ႁဝ်းတႆး ယုမ်ႇယမ်မၵ်းမၼ်ႈမႃး ပၢၼ်သိုပ်ႇပၢၼ်ၼၼ်ႉၶႃႈၼႃႇ။ တႄႇဝႃႈ ဢဝ်ပၼ်တႆးႁဝ်း ဝႃႈမိူဝ်ႈၼၼ်ႉ တႆးၵေႃႈလၢတ်ႈဝႃႈ ႁဝ်းၼႆႉပဵၼ်ၶီႈၶႃႈမၢၼ်ႈ ႁဝ်းမိူင်းမၢၼ်ႈၼႆႉ မိူင်းတႆးၼႆႉ ဢမ်ႇၸႂ်ႈဢၼ်လဵဝ်ၵၼ် ၸႂ်ႈႁႃႉ။ ဢင်းၵိတ်ႉၵေႃႈ ၼင်ႇႁိုဝ်ႁဝ်းတေဢမ်ႇႁူမ်ႈမၼ်းသေ လႆႈတေႃႇသူႈဢင်းၵိတ်ႉၼၼ်ႉၼႃႇ ဢင်းၵိတ်ႉၼႆႉ တဵၵ်းပႅတ်ႈၸၢဝ်းၶိူဝ်းယႂ်ႇယႂ်ႇၶိူဝ်းၼိုင်ႈ မိူၼ်ၸိူင်ႉၼင်ႇသိုၵ်းမၢၼ်ႈ ၶိူဝ်းမၢၼ်ႈၶဝ်ၼႃႇ တဵၵ်းႁႅင်းႁႅင်းၶဝ်ၸိူဝ်းၼၼ်ႉလႄႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇၸဝ်ႈၽၢႆႉတႆးၸိူဝ်းၼႆႉ မိူၼ်ၸိူင်ႉၼင်ႇဝႃႉၶဝ်ၸိူဝ်းၼႆႉ ပွႆႇလွတ်ႈလွတ်ႈလႅဝ်းလႅဝ်း ယႃႇပေၵႂႃႇယုင်ႈၸွမ်းဝႃႉ။ ပေႃးၵႂႃႇယုင်ႈၸွမ်းဝႃႉ ၵူဝ်ဝႃႉလႆႈမၢၼ်ႈႁူမ်ႈမိုဝ်းၵၼ်ၼႆ မၢင်ဢင်းၵိတ်ႉ ယႃႇပေယုင်ႈဝႃႉ ဝႃႉၵေႃႈယူႇႁင်းၵူၺ်းမၼ်းၼႃႇ။ တႆးၵေႃႈယႃႇပေယုင်ႈၶဝ်။ ပေႃးသူမီးမၢၵ်ႇၶဝ်ႈတဝ်ႈၼမ်ႉ မီးၶူဝ်းၶွင်ၽႅၼ်ႇလိၼ်ၼိူဝ်လိၼ်သူ ၶူဝ်းၶွင်ၼမ်ႉလိၼ်ႁိၼ်ၽႃမိူင်းသူ ဢဝ်မႃးသၢၵ်ႈပၼ်ၶုၼ်ဢင်းၵိတ်ႉ တီႈယၢင်ႇၵုင်ႇၼႆႉၵေႃႈပေႃးၼႃႇ။ ၸဝ်ႈၽၢႆႉတႆးၵေႃႈ ပဵၼ်မိူင်းဢႃႇရၵ်ႉၶႃႇ ပဵၼ်မိူင်းပီႈမိူင်းၼွင်ႉ ပဵၼ်မိူင်းႁူမ်ႇလူမ်ႈၶုၼ်ဢင်းၵိတ်ႉ။ ၵူၺ်းၵႃႈ ႁဝ်းမီးၶွတ်ႇဢၼ်ၵႂႃႇသၢင်ႈပၼ်ဢင်းၵိတ်ႉၶဝ် မွၵ်ႈၵႃႈၼၼ်ႉၼႃႇ။ ဢင်းၵိတ်ႉၵေႃႈမႃးတႅပ်းတတ်း ၽႅၼ်ႇလိၼ်ႁဝ်းသုၼ်ႇၼိုင်ႈ မိူင်းဢင်းၵိတ်ႉပႆႇမိူဝ်းၶိုၼ်းၼေႃႈ ယူႇၽၢႆႇတႂ်ႈၵႃႈမိူင်းဢင်းၵိတ်ႉမူတ်းယဝ်ႉၼႃႇ။ ၵူၺ်းၵႃႈ ပွႆႇၸဝ်ႈၽၢႆႉတႆးႁဝ်းၼႆႉ ဢုပ်ႉပိူင်ႇ ၽႅၼ်ႇလိၼ်ၽႂ်ၽႅၼ်ႇလိၼ်မၼ်း မိူင်းၽႂ်မိူင်းမၼ်း ဝဵင်းၽႂ်ဝဵင်းမၼ်းၼၼ်ႉၶႃႈၼေႃႈ။ တႄႇဝႃႈ ၸဝ်ႈၽၢႆႉတႆးၵေႃႈ ပေႃးတဵမ်ဝၢၼ်ႈတဵမ်မိူင်းၶႃႈၼေႃႈ။ ႁဵတ်းၼၼ်ၼႆ ၵမ်းၼႆႉ ၵူၼ်းမိူင်းတႆးၼႆႉ ဢမ်ႇထုၵ်ႇဢင်းၵိတ်ႉမႃးပေႉၵိၼ်တႄႉတႄႉၶႃႈၼေႃႈ။ တႄႇဝႃႈ ၵမ်းၼႆႉ ၽိူဝ်ႇဢင်းၵိတ်ႉၼႆႉ သုမ်းပၢင်တိုၵ်းဢမေႇရိၵၢၼ်ႇၼေႃႈ။ မိူဝ်ႈတၢင်းၼႆႉ ဢင်းၵိတ်ႉၼႆႉ မၼ်းၵေႃႈယိုတ်းပႃးဢမေႇရိၵၢၼ်ႇၶဝ်ၼေႃႈၼႃႇ။ ၵမ်းလိုၼ်းမႃး ဢမေႇရိၵၢၼ်ႇၼႆႉ ၶိုၼ်းၵႂႃႇၸူႉႁႅင်းၵူၼ်းလၢႆလၢႆမိူင်းမႃး မႃးႁူမ်ႈၵၼ်ၼႆၵေႃႈ ၶိုၼ်းမၢင်ဢင်းၵိတ်ႉၼေႃႈ၊ ၶိုၼ်းမၢင်ဢင်းၵိတ်ႉ။ မၢင်ပိုၼ်ႉတီႈၵေႃႈ ၵႂႃႇမၢင်ယိူဝ်းရမၼ်းၼေႃႈ၊ မၢင်ပိုၼ်ႉတီႈၵေႃႈ ႁူမ်ႈဢင်းၵိတ်ႉ မၢင်ယိူဝ်းရမၼ်း၊ မၢင်ပိုၼ်ႉတီႈၵေႃႈ ႁူမ်ႈယိူဝ်းရမၼ်း ႁူမ်ႈဢင်းၵိတ်ႉ မၢင်သႁၽၢပ်ႈသူဝ်ႇဝဵတ်ႉၼႃႇ။ ၵမ်းလိုၼ်းမႃး ဢွၵ်းဢွၼ်လီတီႈသုတ်း ၼႂ်းၵမ်ႇၽႃႇ တၢင်းၵၢၼ်မိူင်းၵၢၼ်သိုၵ်းၼႆႉ သုမ်းဢမေႇရိၵၢၼ်ႇမူတ်းၶႃႈၼႃႇ။ ဢမေႇရိၵၢၼ်ႇၼႆႉ ႁဵတ်းႁႂ်ႈဢင်းၵိတ်ႉထွႆ ႁဵတ်းႁႂ်ႈယိူဝ်းရမၼ်းထွႆ ႁဵတ်းႁႂ်ႈၾရင်ႇသဵတ်ႈထွႆ ဢၼ်ၵႂႃႇလုၵ်ႉလၢမ်းဝၢၼ်ႈမိူင်းၼၼ်ႉၼႃႇၶႃႈ။ ဢင်းၵိတ်ႉၼႆႉ ဢမေႇရိၵၢၼ်ႇၼႆႉ ပဵၼ်တူဝ်ၵႂႃႇႁူၺ်းသူၼ်းတုမ်ပိူၼ်ႈ ႁႂ်ႈပိူၼ်ႈလုၵ်ႉၶိုၼ်ႈတေႃႇသူႈတေႃႇၸဝ်ႈမႁႃႇဢမ်းၼၢတ်ႈတင်းလၢႆ ၸိူဝ်းၼႆႉၶႃႈၼႃႇ။ ပေႃးဝႃႈ ၾရင်ႇသဵတ်ႈၶဝ်လုၵ်ႉလၢမ်းမႃးၼႆၵေႃႈ ဢမေႇရိၵၢၼ်ႇၼၼ်ႉ ၵႂႃႇႁူမ်ႈဢဝ်ဢင်းၵိတ်ႉၶဝ် ၵႂႃႇႁူမ်ႈဢဝ် မိူင်းလႂ်တီႈဢၼ်မီးၽူႈၶဵၼ်တေႃႇမိူင်းၸိူဝ်းၼၼ်ႉ ဢမေႇရိၵၢၼ်ႇၼႆႉ ပဵၼ်ၵူၼ်းၵေႃႉဢွၼ်ႁူဝ်ပိူၼ်ႈ ပဵၼ်ပီႈယႂ်ႇပိူၼ်ႈ ၵႂႃႇႁူမ်ႈပိူၼ်ႈ ၵႂႃႇႁႃႁူၺ်းပိူၼ်ႈ ႁႂ်ႈမႃးႁူမ်ႈၶဝ် ႁႂ်ႈၶဝ်ပၢင်တိုၵ်းၼေႃႈ။ တႄႇဝႃႈ မိူဝ်ႈဢၼ်ႁူမ်ႈၵၼ်တင်းၶႄႇၵေႃႈ မၢင် ၶဝ်ဝႃႈမၢင်ယၢင်ႇၼႆ မၢင် ႁိတ်ႉလႃးၼႃႇၶႃႈၼေႃႈ။ ႁိတ်ႉလႃးၼႆႉ မၢႆထိုင်ဝႃႈ ယိူဝ်းရမၼ်းၶႃႈၼေႃႈ ဢၼ်ပဵၼ်ၽူႈၼမ်း ႁိတ်ႉလႃး မၢင်သႁၽၢပ်ႈသူဝ်ႇဝဵတ်ႉၼႃႇ။ ဢမေႇရိၵၢၼ်ႇၼႆႉ မၼ်းၸႂ်ႉၺၢၼ်ႇၼႆႉ တေႃႇသူႈၵႂႃႇ မိူင်းဢမေႇရိၵၢၼ်ႇၼႆႉ မိူင်းမၼ်းၵေႃႈဢမ်ႇယႂ်ႇၶႃႈ မိူဝ်ႈတၢင်းၶႃႈၼႃႇ မိူင်းမၼ်းၵေႃႈဢမ်ႇယႂ်ႇ မိူင်းၵေႃႈ တုၵ်ႉၵႂႃႇႁႃၵေႃႇတင်ႈမႃးလႆႈ 200 ပီပၢႆၵူၺ်း 250 60 ပီၼႆႉၶႃႈၼႃႇ မိူင်းၶွင်မၼ်း တီႈမၼ်းၵေႃႇတင်ႈၶိုၼ်ႈမႃးတႄႉတႄႉၼႃႇ မိူင်းဢမေႇရိၵၢၼ်ႇၼၼ်ႉၶႃႈၼႃႇ။ ၵူၺ်းၵႃႈ မၼ်းၸႂ်ႉဢွၵ်းဢွႆ လဵၼ်ႈႁူဝ်ပိူၼ်ႈၼၼ်ႉၶႃႈၼေႃႈ။ ဢၼ်ၼႆႉ မၼ်းယႂ်ႇၼႃႇ ႁႅင်းၼႃႇ ၶဝ်ၸင်ႇဝႃႈ မီးၶေႃႈတူၵ်းလူင်းၵၼ်ဝႃႈ ၶဝ်ယၢမ်ႈမီးၶေႃႈတူၵ်းလူင်းၵၼ်ဝႃႈ ၼႂ်းဢမေႇရိၵၢၼ်ႇၵေႃႈလီ ၶႄႇၵေႃႈလီ ရတ်ႉသျႃးၵေႃႈလီ ဢၼ်ယၢမ်ႈ ၾရင်ႇသဵတ်ႈၵေႃႈလီ မိူင်းဢၼ်ႁဝ်းမီးၼိဝ်းၶလီးယႃးၼႆႉ တေဢမ်ႇလႆႈၶၢႆပိင်ႇၺႃႇပၼ်တၢင်ႇမိူင်း တေဢမ်ႇလႆႈၶၢႆပိင်ႇၺႃႇ ဢၼ်တႃႇတေႁဵတ်းၼိဝ်းၶလီးယႃးၼႆႉ ၶၢႆပၼ်တၢင်ႇမိူင်း။ ၵူၺ်းၵႃႈ ရတ်ႉသျႃးၶဝ်ၼႆႉ ၶဝ်ဢမ်ႇႁဵတ်းၸွမ်းၶေႃႈတူၵ်းလူင်းၼႃႇ ၶဝ်ဢမ်ႇႁဵတ်းၸွမ်းၶေႃႈတူၵ်းလူင်း ယွၼ်ႉပိူဝ်ႈဢမေႇရိၵၢၼ်ႇၵေႃႈ ဢမ်ႇႁဵတ်းၸွမ်းၶေႃႈတူၵ်းလူင်းၶႃႈ။ ဢမေႇရိၵၢၼ်ႇၼႆႉ ၵႂႃႇၶၢႆပိင်ႇၺႃႇပၼ်ဢီႇရၢၼ်ႇၼၼ်ႉတင်း ၵႂႃႇၶၢႆဢီႇရၢၼ်ႇ ၵႂႃႇၶၢႆပိင်ႇၺႃႇပၼ်ဢီႇရၢၼ်ႇၼႃႇ။ ဢီႇရၢၼ်ႇၼၼ်ႉတႄႉ ၵႂႃႇၶၢႆတႄႉ ၵႂၢမ်းမၢႆၶွင်ဢမေႇရိၵၢၼ်ႇ ၶၢႆပၼ်ဢီႇရၢၼ်ႇ ယွၼ်ႉပိူဝ်ႈဢီႇရၢၼ်ႇလႄႈ ဢမေႇရိၵၢၼ်ႇၼႆႉ ပဵၼ်ဢူၺ်းလီၵၼ်ၶႃႈ မိူဝ်ႈတၢင်းၶႃႈၼႃႇ။ မိူဝ်ႈၵႆႈလႆႈၶႃႈလၢတ်ႈလွင်ႈမိူင်းထႆး ၵူၺ်းၵႃႈ ဝၼ်းမိူဝ်ႈၶမ်ႈ ၶႃႈၶိုၼ်းမႃးတႅၵ်ႈၼႄဝႃႈ မိူင်းဢၼ်လုၵ်ႉလၢမ်းၽႅၼ်ႇလိၼ်ပိူၼ်ႈၼၼ်ႉၶႃႈၼႃႇၼေႃႈ။ မၼ်းၶႃႈလၢတ်ႈလွင်ႈမိူင်းထႆး ၵမ်ႇပူးၶျႃးလႄႈထႆး ၼၼ်ႉတႄႉ မၼ်းၵေႃႈ တိုၵ်ႉၶဵင်ႈၶႅင်ၵၼ်သိုၵ်းၵၼ်ၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉတႄႉ မၼ်းၵေႃႈ လွင်ႈမၼ်းပႆႇပေႃးတင်းယၢဝ်းတႄႉတႄႉၵေႃႈ ပေႃးတၢင်ႇဝၼ်းႁဝ်းၸင်ႇၶိုၼ်းမႃးၺႃးထႅင်ႈ ၶႃႈတေမႃးလၢတ်ႈၼႄဝႃႈ ဢမေႇရိၵၢၼ်ႇၶဝ်ၼႆႉၼႃႇ ဢမေႇရိၵၢၼ်ႇၼၼ်ႉ ၶၢႆပၼ်ဢီႇရၢၼ်ႇ ယွၼ်ႉပိူဝ်ႈ ၼႂ်းထႃႇၼႃႉတႆးၵေႃႉၵၼ် ဢမ်ႇၸႂ်ႈဝႃႈ ၶၢႆတႃႇတေႁဵတ်းၶိူင်ႈလွင်ႈၼၢင်းၼိဝ်းၶလီးယႃး ၶၢႆပၼ်ၽလင်းငၢၼ်းၼိဝ်းၶလီးယႃး။ ၽလင်းငၢၼ်းၼိဝ်းၶလီးယႃးၼႆႉ မၢႆထိုင်ဝႃႈ တႃႇတေဢဝ်ၵႂႃႇႁဵတ်းပဵၼ်ၾႆးၾႃႉ မႃးၸႂ်ႉတိုဝ်းၼႂ်းဝၢၼ်ႈၼႂ်းမိူင်းၶွင်ဢီႇရၢၼ်ႇ။ ယွၼ်ႉပိူဝ်ႈ ဢမေႇရိၵၢၼ်ႇၼႆႉ ၵႂႃႇဢဝ်ၼမ်ႉမၼ်းၼႂ်းမိူင်းဢီႇရၢၼ်ႇၼႆႉ ၼမ်ႁႅင်းၼႃႇ။ ဢီႇရၢၼ်ႇမိူဝ်ႈၼၼ်ႉၼႆႉ ႁဵတ်းၵေႃႉဢမေႇရိၵၢၼ်ႇ ၼင်ႇႁိုဝ်တေပဵၼ်မိူင်းမၢၵ်ႈမီး မိူင်းသထေး ယွၼ်ႉပိူဝ်ႈမီးၼမ်ႉမၼ်းၼႆႉ ၵႂႃႇၶၢႆပၼ်ၶႄႇပၼ်ရတ်ႉသျႃးလႄႈ ၶၢႆပေႃးၼႃႇ ပိူဝ်ႈၶၢႆပၼ်ဢမေႇရိၵၢၼ်ႇ။ ဢမေႇရိၵၢၼ်ႇဢဝ်ၵႂႃႇၶၢႆပၼ်ဢူၺ်းလီမၼ်းၼႆႉ ႁဵတ်းႁႂ်ႈ ဢမေႇရိၵၢၼ်ႇၼၼ်ႉၵေႃႈ ယိူင်းဢၢၼ်းတႃႇတေႁဵတ်းႁႂ်ႈဢီႇရၢၼ်ႇၼႆႉ ပဵၼ်မိူင်းမႁႃႇသထေးလူင်မိူင်းၼိုင်ႈ။ ၵူၺ်းၵႃႈ ၵမ်းလိုၼ်းမႃးၼႆႉ ဢီႇရၢၼ်ႇၼႆႉသမ်ႉ ၶႂ်ႈၸႂ်ႉလွၵ်းလၢႆးပိူင်ၵၢၼ်သိုၵ်း ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်း ဢမေႇရိၵၢၼ်ႇသမ်ႉဢမ်ႇပၼ်ႁႅင်း။ ၵႃႈၼႆႉ ပေႃးဝႃႈ ဢီႇရၢၼ်ႇၼႆႉ လႆႈတၢင်းၸွႆႈထႅမ်တီႈဢမေႇရိၵႃႇၼႃႇၼႆ လႆႈမႃးၽလင်းငၢၼ်းၼိဝ်းၶလီးယႃး တႃႇတေႁဵတ်းၾႆးၾႃႉၼၼ်ႉၶႃႈၼႃႇ။ တႃႇတေႁဵတ်းၾႆးၾႃႉ ယွၼ်ႉပိူဝ်ႈဢီႇရၢၼ်ႇၼႆႉ ယွၼ်ႉတၢင်းၸွႆႈထႅမ်။ ဝၼ်းၼိုင်ႈမႃးၼႆႉ သူမႃးၶုတ်းၼမ်ႉမၼ်းႁဝ်း ဢဝ်ၶူဝ်းၶွင်တႂ်ႈလိၼ်ႁဝ်း ဢဝ်ၵႅတ်ႉႁဝ်းၵႂႃႇ ပေႃးသူဢမ်ႇႁဵတ်းသၢင်ႈဝႆႉပၼ်ပိင်ႇၺႃႇႁဝ်း ဝၼ်းမိူဝ်းၼႃႈမႃး ႁဝ်းၵေႃႈၵွတ်ႇၽၢၼ်မိူၼ်ၵဝ်ႇၵူၺ်း။ ၼႂ်းမိူဝ်ႈႁဝ်းပဵၼ်ဢူၺ်းလီၵၼ် သူၵေႃႈမႃးၶၢႆပိင်ႇၺႃႇသူပၼ်ႁဝ်းလႄႈ ထၢႆႇထွတ်ႉၼေႃႈ ႁဝ်းဝႃႈ ဢဝ်ၶိူင်ႈလၢၵ်ႈၼၢၵ်ႈ ဢၼ်သူမေႃႁဵတ်းၼိဝ်းၶလီးယႃးၼႆႉ မႃးပၼ်ႁဵတ်းပၼ်ႁႅင်းၾႆးၾႃႉၼိဝ်းၶလီးယႃးႁဝ်းလႄႈၼႆႉ ဢီႇရၢၼ်ႇၵေႃႈယွၼ်းၵႂႃႇတီႈဢမေႇရိၵၢၼ်ႇ ဢမေႇရိၵၢၼ်ႇၵေႃႈမႃးႁဵတ်းပၼ်ၼႃႇ ႁဵတ်းပၼ်ဢဝ်ႁူမ်ႈမိုဝ်းၵၼ်တင်းဢမေႇရိၵၢၼ်ႇ တင်းဢီႇရၢၼ်ႇၶႃႈ။ ဢၼ်ၼၼ်ႉဢမ်ႇၸႂ်ႈၶိူင်ႈလၢၵ်ႈၼၢၵ်ႈၶႃႈၼႃႇ တႃႇတေႁဵတ်းၾႆးၾႃႉ တႃႇတေၸႂ်ႉတိုဝ်းၼႂ်းမိူင်းႁဝ်းၵူၺ်း။ ၵူၺ်းၵႃႈ ၵမ်းလိုၼ်းမႃး ဢီႇရၢၼ်ႇၼႆႉ ၶႂ်ႈယၢၼ်ဢွၵ်ႇဢမေႇရိၵၢၼ်ႇၼႃႇ။ ၵမ်းၼႆႉ ပေႃးဝႃႈတေႁဵတ်းၼိဝ်းၶလီးယႃးၼႆ ဢမေႇရိၵၢၼ်ႇၼႆႉ တိုၼ်းဢမ်ႇပၼ်ႁဵတ်းလႃႈၶႃႈၼႃႇ။ ၵမ်းၼႆႉ ၵႂႃႇႁူမ်ႈမိုဝ်းရတ်ႉသျႃးပႅတ်ႈ ၵႂႃႇႁူမ်ႈမိုဝ်းၶႄႇပႅတ်ႈဝႆႉၼႆၵေႃႈ ဢမေႇရိၵၢၼ်ႇလႄႈ ဢီႇရၢၼ်ႇၼၼ်ႉ ယဵၼ်းပဵၼ်ၽူႈၶဵၼ်ၵၼ်ၵႂႃႇပႅတ်ႈၶႃႈၼႃႇ။ ယဵၼ်းဢဝ်ပဵၼ်ၽူႈၶဵၼ်ၵၼ်ၵႂႃႇပႅတ်ႈ။ ၵမ်းၼႆႉ ပေႃးပဵၼ်ၽူႈၶဵၼ်ၼၼ်ႉၼႃႇဝႃႈ ဢၼ်ဢမေႇရိၵၢၼ်ႇမႃးၶၢႆပိင်ႇၺႃႇပၼ်ဢီႇရၢၼ်ႇၼၼ်ႉ ဢီႇရၢၼ်ႇၼၼ်ႉ ဢမ်ႇႁဵတ်းၸွမ်းၶေႃႈတူၵ်းလူင်းဢႃႈ လုၵ်ႉဢဝ်တီႈၽလင်းငၢၼ်းၾႆးၾႃႉၼိဝ်းၶလီးယႃးၼၼ်ႉၼေႃႈ ဢဵၼ်ႁႅင်းၾႆးၾႃႉၼိဝ်းၶလီးယႃးၼၼ်ႉ ဢဝ်မႃးယိူင်းဢၢၼ်းတႃႇတေႁဵတ်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး ၸင်ႇလႆႈဝႃႈ မႃးသိုဝ်ႉပိင်ႇၺႃႇရတ်ႉသျႃး ပိင်ႇၺႃႇဢၼ်ဢီႇရၢၼ်ႇမီးၵေႃႈ ဢဝ်ပၼ်ရတ်ႉသျႃး ရတ်ႉသျႃးမီးၵေႃႈ ႁႂ်ႈမႃးၶၢႆပၼ်ဢီႇရၢၼ်ႇ ႁဵတ်းၼႆ။ တႄႇဝႃႈ ၵမ်းလိုၼ်းမႃး ဢမေႇရိၵၢၼ်ႇလႄႈ ဢီႇရၢၼ်ႇၼၼ်ႉ ပဵၼ်ၽူႈၶဵၼ်ၵၼ်ၵႂႃႇ။ ၵမ်းၼႆႉမႃးတူၺ်း ရတ်ႉသျႃးၶၢႆပၼ်ၽႂ်လႃႇၼႆ ရတ်ႉသျႃးၶၢႆပၼ်ပိင်ႇၺႃႇပၼ်ၵဝ်းလီၼိူဝ် ၸွႆႈၵဝ်းလီၼိူဝ်ႁဵတ်းၼိဝ်းၶလီးယႃး။ ၵမ်းၼႆႉ ၵဝ်းလီၼိူဝ်မီးၼိဝ်းၶလီးယႃး ဢမေႇရိၵၢၼ်ႇၼႆႉ ဢမ်ႇပေႃးၸႂ်ၼႃႇ။ ဢမေႇရိၵၢၼ်ႇဢမ်ႇပေႃးၸႂ်ယဝ်ႉၵေႃႈ ၵဝ်းလီတႂ်ႈလႄႈ ဢမေႇရိၵၢၼ်ႇၼၼ်ႉ ပဵၼ်ဢူၺ်းလီၵၼ် ယွၼ်ႉပိူဝ်ႈၼႂ်းၵဝ်းလီတႂ်ႈၼၼ်ႉ မီးတပ်ႉသိုၵ်းဢမေႇရိၵၢၼ်ႇ။ ၵမ်းၼႆႉ ပေႃးၵဝ်းလီတႂ်ႈ ဢမ်ႇမီးၼိဝ်းၶလီးယႃး ၵဝ်းလီၼိူဝ်မီးၼိဝ်းၶလီးယႃးၼႆ ႁႅင်းမၼ်းငၢမ်ႇၵႂႃႇၼေႃႈၼႃႇ။ ပေႃးဝႃႈ ဢမေႇရိၵၢၼ်ႇၼၼ်ႉ ဢမ်ႇၸွႆႈၵဝ်းလီတႂ်ႈၼႆ မၼ်းပေႉၵဝ်းလီၼိူဝ်လႄႈ ယွၼ်ႉပိူဝ်ႈ ရတ်ႉသျႃးၼႆႉ မႃးၶၢႆပိင်ႇၺႃႇ ၵဝ်းလီၼိူဝ်ပဵၼ်ၼိဝ်းၶလီးယႃးၵေႃႈ မီးမေႃႁဵတ်းၼိဝ်းၶလီးယႃးၵူၺ်းမၼ်းၼေႃႈ ၵမ်းၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ၵမ်းလိုၼ်းမႃးၼႆႉ ဢၼ်ၶဝ်တူၵ်းလူင်းၵၼ်ဝႃႈ တေဢမ်ႇလႆႈၶၢႆပိင်ႇၺႃႇၼိဝ်းၶလီးယႃးၼႆႉ ပၼ်ၽႂ်ၼႆ မႁႃႇဢမ်းၼၢတ်ႈၸိူဝ်းၼႆႉ ယႃႉၶေႃႈတူၵ်းလူင်းပႅတ်ႈၼႃႇ။ ဢမေႇရိၵၢၼ်ႇၵေႃႈယႃႉၼႃႇ ၵမ်းၼႆႉ ရတ်ႉသျႃးၵေႃႈယႃႉ ၾရင်ႇသဵတ်ႈၵေႃႈယႃႉ ယႃႉၶေႃႈတူၵ်းလူင်းဢၼ်ၼၼ်ႉၼႃႇ။ ၵေႃႈဝႃႈၶဝ် ဢၼ်ႁဝ်းမီးၼိဝ်းၶလီးယႃးၼႆႉ တေဢမ်ႇလႆႈၽႄႈတိူၼ်းဢွၵ်ႇၵႂႃႇထႅင်ႈၼႃႇ ႁႂ်ႈႁဝ်းၼႆႉ ၵုမ်းၵမ်ၵမ်ႇၽႃႇလုၵ်ႈၼႆႉ ၽႂ်တေဢမ်ႇလႆႈပၼ်ႁႅင်းထႅင်ႈ တၢင်ႇမိူင်းၼႆႉ။ ၵမ်းၼႆႉ ရတ်ႉသျႃးၶၢႆပၼ်ၵဝ်းလီၼိူဝ်ၼေႃႈ ၵူဝ်းရီးယႃးၸၢၼ်းၼႆႉၶႃႈၼႃႇ။ ၵမ်းၼႆႉ ၶႄႇဝႃႈ ႁဝ်းပဵၼ်ၽူႈၶဵၼ်တင်းဢိၼ်းတီးယႃး ဢိၼ်းတီးယႃးသမ်ႉမီးၼိဝ်းၶလီးယႃး ၵမ်းၼႆႉ ပႃႇၵိသထၢၼ်ႇၼႆႉၵေႃႈ လူဝ်ႇလႆႈမီးၼိဝ်းၶလီးယႃး တႃႇတေႁပ်ႉမိုဝ်းဢိၼ်းတီးယႃး ဝၼ်းမိူဝ်းၼႃႈ။ ၶႄႇသမ်ႉဢဝ် ၺၢၼ်ႇပိင်ႇၺႃႇမၼ်း ဢၼ်မေႃႁဵတ်းၼိဝ်းၶလီးယႃးၼၼ်ႉ မႃးၸွႆႈပႃႇၵိသထၢၼ်ႇ မႃးၶၢႆပၼ်ပႃႇၵိသထၢၼ်ႇ ပႃႇၵိသထၢၼ်ႇၵေႃႈ မီးၼိဝ်းၶလီးယႃးၶႃႈ ၵမ်းၼႆႉၼႃႇ။ ဝႃႈၵႄႈပႃႇၵိသထၢၼ်ႇၵေႃႈ မီးၼိဝ်းၶလီးယႃး ၵမ်းၼႆႉ မိူင်းလႂ်ၵေႃႈ ၶႂ်ႈဢွၼ်ၵၼ်မီးၼိဝ်းၶလီးယႃး။ ၵမ်းၼႆႉ ၵဝ်းလီၼိူဝ်ၵေႃႈဝႃႈ ႁဝ်းလူဝ်ႇမီးမိူင်းတူဝ်တႅၼ်းၶွင်ႁဝ်း ႁဝ်းၵေႃႈ ပေႃးဝၼ်းၼိုင်ႈ မိူဝ်းၼႃႈမႃးၼႆႉ ပေႃးမီးၽူႈၶဵၼ်မႃးထႅင်ႈတၢင်ႇမိူင်း ႁဝ်းလူဝ်ႇလႆႈမီးတူဝ်တႅၼ်းႁဝ်းၼႆႉ။ ၵဝ်းလီၼိူဝ် ၶႂ်ႈၶၢႆပိင်ႇၺႃႇပၼ်မိၼ်းဢွင်ႇလႅင်ႇၼႃႇ ၵမ်းၼၼ်ႉၼႃႇ ၶႂ်ႈမႃးႁူမ်ႈမိုဝ်း တင်းသိုၵ်းမၢၼ်ႈမိၼ်းဢွင်ႇလႅင်ႇသေ ႁဵတ်း ဝႃႈလႆႈဝႃႈ ဢဵၼ်ႁႅင်းၾႆးၾႃႉၼိဝ်းၶလီးယႃးၵေႃႈ ၵူၺ်းၵႃႈ ပဝ်ႉမၢႆလိုၵ်ႉလိုၵ်ႉၶဝ်ၼၼ်ႉ ယိူင်းဢၢၼ်းတႃႇတေႁဵတ်း ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး မၢၼ်ႈၶဝ်ဝႃႈ ပရမၼူၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈမၼ်း ၵမ်းၼႆႉ ပေႃးႁဵတ်းၸိူင်ႉၼၼ်ဝႃႈၼႆ ထႆးၶဝ်ၸိူဝ်းၼႆႉ မႆႈၸႂ်ၵမ်းၼႆႉ လၢႆလၢႆမိူင်း မိူင်းဢွၼ်ႇမိူင်းဢိတ်း ဢၼ်ယူႇၸမ်မၢၼ်ႈၸိူဝ်းၼႆႉၵေႃႈ မႆႈၸႂ်ၵမ်းၼႆႉ ပေႃးမၢၼ်ႈမီးၼႆ မၢၼ်ႈၼႆႉ တေဢမ်ႇၵူဝ်ၽႂ်ဢႃႈ။ ယွၼ်ႉပိူဝ်ႈၸိူင်ႉၼၼ် ဢွၼ်ၵၼ်သၢၼ်ၶတ်းဝႆႉတီႈၼႆႈၶႃႈ ၵမ်းၼႆႉၼႃႇ။ တႄႉဝႃႈ မၼ်းပႆႇႁဵတ်းၵေႃႈ မၢင်ၵေႃႉၵေႃႈဝႃႈ တိုၵ်ႉၶတ်းၸႂ်တေႁဵတ်းမိူဝ်ႈလဵဝ်ၼႆႉ မၢၼ်ႈၼႆႉ လႆႈတၢင်းၸွႆႈထႅမ်ယူႇသွင်တၢင်း တႃႇတေႁဵတ်းၼိဝ်းၶလီးယႃး။ ၼိုင်ႈ လႆႈတၢင်းၸွႆႈထႅမ်တီႈရတ်ႉသျႃး၊ သွင် လႆႈတၢင်းၸွႆႈထႅမ်တီႈၵဝ်းလီၼိူဝ်ၼႃႇ။ ပေႃးဝႃႈသွင်ၵေႃႉၼႆႉ တူၵ်းလူင်းဢဝ်လႆႈၸႂ်ၼႆ တေမႃးႁဵတ်းပၼ်သိုၵ်းမၢၼ်ႈၼႃႇ။ မၼ်းဝႃႈလႆႈဝႃႈ ၽလင်းငၢၼ်းၼိဝ်းၶလီးယႃး တႃႇတေၸႂ်ႉၾႆးၾႃႉၼိဝ်းၶလီးယႃးၵေႃႈ ၵူၺ်းၵႃႈ လိုၵ်ႉလိုၵ်ႉၼၼ်ႉ ယိူင်းဢၢၼ်းပဵၼ်ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၶႃႈ။ တႄႉဝႃႈ ႁဝ်းၶႃႈမႃးတူၺ်းၼႆ မႁႃႇဢမ်းၼၢတ်ႈၸိူဝ်းၼၼ်ႉၼႆႉ ၶဝ်ဢုပ်ႇမဵဝ်းၼိုင်ႈ ၶဝ်ႁဵတ်းမဵဝ်းၼိုင်ႈ ယွၼ်ႉဝႃႈ ၼင်ႇႁိုဝ်တေမီးတူဝ်တႅၼ်းၼႃႇ ပေႃးတိုၵ်းၵၼ်မႃး ႁဝ်းဢမ်ႇလႆႈၵႂႃႇၵူၺ်း ႁဝ်းတေလႆႈၸွႆႈသူ။ ပေႃးႁဝ်းမီးပၼ်ႁႃမႃး သူတေလႆႈဢဝ်ႁႅင်းသိုၵ်းသူ ဢဝ်ႁႅင်းၵွင်ႈသူမႃးၸွႆႈႁဝ်း။ တႄႉဝႃႈ ႁၢင်ႈႁႅၼ်းဝႆႉ တူဝ်တၼ်းလူင်ၼႃႇၼႆႉ ဢၼ်ၼႆႉပဵၼ်ငဝ်းလၢႆးၵၢၼ်မိူင်း ၼွၵ်ႈမိူင်း လၢႆလၢႆမိူင်း ၶဝ်လဵၼ်ႈၵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶမ်ႈၶိုၼ်းၼႆႉၵေႃႈ ၵဵဝ်ႇၵပ်းလွင်ႈပၢင်တိုၵ်း ဢိတ်ႇသရေးလႄႈတင်း ဢီႇရၢၼ်းၵေႃႈလီ ယဝ်ႉၵေႃႈ ၵဵဝ်ႇၶွင်ႈလွင်ႈမိူင်းထႆးလႄႈ ၵမ်ႇပူးၶျႃးၵေႃႈလီၼႆႉ ၵမ်ႇပူးၶျႃးလႄႈထႆးလႄႈ ပႆႇယိုဝ်းၵၼ်ၵေႃႈ တိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ် ၵူၺ်းၵႃႈ ၶေႃႈတူၵ်းလူင်းၵၼ်တႄႉ ပႆႇမီးသင်ၼႆ။ ပေႃးဝႃႈ တၢင်ႇဝၼ်းမၼ်းမီးလွင်ႈၶိုပ်ႈၼႃႈၸိူင်ႉမႃးၼႆ ၸင်ႇၵွႆႈမႃးတေႃႇတႆႇၶႆႈၼႄပၼ် ပီႈၼွင်ႉၽူႈပၼ်ႁႅင်းၶဝ်ၼႆ။ ၶမ်ႈၶိုၼ်းၼႆႉၵေႃႈ ယွၼ်းၵိုတ်းလီၼႆသေ ဢၼ်လႂ်ၶေႃႈမုၼ်းမၼ်းဢမ်ႇတဵမ်ထူၼ်ႈ ပီႈၼွင်ႉၶဝ်ႁူႉၼမ်လိူဝ်ၶႃႈၼႆ ၶႃႈယုမ်ႇယမ်ယူႇ။ ၵူၺ်းၵႃႈ သင်ဝႃႈ ၶေႃႈမုၼ်းယုပ်ႈယွမ်းၵႂႃႇၸိူင်ႉၼႆၵေႃႈ ပၼ်တၢင်းႁၼ်ထိုင်မႃးၼႆ ၶႃႈၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈၼေႃႈ။